မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶေႃႈတၵ်ႉၼၢႆ ပီ 2573 ပီဢၼ်ၽီလူးၽီၽၢႆးတိုၼ်ႇ ၽူႈလႂ်ၽႂ်တေလွတ်ႈလႄႈ ၽူႈလႂ်ၽႂ်သမ်ႉတေၸၢင်ႈတိူဝ်ႉၶိုၵ်ႉၼႆၼေႃႈ။ ၸွမ်းၼင်ႇၽူႈႁူႉၽူႈလဵပ်ႈႁဵၼ်းလႄႈ ၽူႈလူင်ႉလႅၼ်ႇၾၢႆႇတွၵ်ႇၶဝ် လႆႈတွၵ်ႇသေၵေႃႈ ႁေႃးဝႆႉဝႃႈ ပေႃးဝႃႈႁွတ်ႈထိုင်မႃး ပီၽုတ်ႉထသၵ်ႉၵရၢတ်ႈ 2573 ဢမ်ႇၼၼ် ပီၶရိတ်ႉ 2030 ပေႃးဝႃႈၼႆၸိုင် မၼ်းတေငၢႆးမိူၼ်ၸိူင်ႉၼင်ႇဝႃႈ ပီၽီလူးၽီၽၢႆးတိုၼ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၼႂ်းပီၼၼ်ႉၶႃႈ ၸၢင်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ ပွၵ်ႈၵမ်းယႂ်ႇၼႆၶႃႈၼေႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽေးလူင် လၢႆလၢႆတွၼ်ႈၼႆၶႃႈဢေႃႈ။ ၶေႃႈၵႂၢမ်းဢၼ်ဝႃႈ ယၵ်ႉတိုၼ်ႇ ဢၼ်ဝႃႈၼႆႉ ဢမ်ႇလႆႈမီးတီႈပွင်ႇၵႂၢမ်းမၢႆဝႃႈ ယၵ်ႉၼႆႉတေပႆလူင်းမႃးၸူးႁဝ်းၸိူင်ႉၼၼ်ၼႆ မၼ်းဢမ်ႇၸႂ်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းၶႂ်ႈသိုဝ်ႇထိုင်ဝႃႈ ၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽေးလူင် မိူၼ်ၸိူင်ႉၼင်ႇ ၽေးၼမ်ႉထူမ်ႈပွၵ်ႈၵမ်းယႂ်ႇႁဵတ်းၼႆဢေႃႈ။ ႁဝ်းၶႃႈတေႁၼ်လႆႈဝႃႈ လွႆၼမ်ႉၶႅင်လၢႆလၢႆတီႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉၼႆ မၼ်းတႄႇၸိူမ်ႈဝႆးၼေႃႈ။ ပေႃးဝႃႈလွႆၼမ်ႉၶႅင်ၼႆႉ မၼ်းၸိူမ်ႈဝႆး ပေႃးဝႃႈၼႆၸိုင် ၼမ်ႉၸိူဝ်းၼႆႉသမ်ႉ မၼ်းလႆလူင်းၸူးပၢင်ႇလၢႆႇၶႃႈ။ ၼမ်ႉပၢင်ႇလၢႆႇၼႆႉၵေႃႈ တေတိူဝ်းၼမ်မႃး တေတိူဝ်းၼမ်မႃးၼႆႁဵဝ်ႈၵေႃႈ မၢင်တီႈမၢင်တွၼ်ႈ ဢၼ်ယူႇဝႆႉႁိမ်းၸမ်ၾင်ႇပၢင်ႇလၢႆႇၼႆႉၵေႃႈ ၸၢင်ႈလႆႈႁပ်ႉၽွၼ်း တုမ်ႉယွၼ်ႈၼမ်ႉထူမ်ႈဝႃႈလႄႈ ၸိူဝ်းၼႆႉၶႃႈဢေႃႈ။ မၢင်မိူင်း မၢင်ဝဵင်း မၢင်ပိုၼ်ႉတီႈ ဢၼ်ယူႇဝႆႉၸွမ်းၵူၼ်ပၢင်ႇလၢႆႇလႄႈ ၸိူဝ်းၼႆႉၼႆၶႃႈၼႃႇ ပေႃးဝႃႈၼမ်ႉၼႆႉမၼ်းၶိုၼ်ႈမႃးၼမ်ႁႅင်းၼႃႇယဝ်ႉၼႆ မၼ်းၸၢင်ႈမီးတိုဝ်ႉတၢင်းထိုင်ၶၼ်ႈတီႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇၸၢင်ႈယူႇၸၢင်ႈသဝ်းယဝ်ႉ ၸိူဝ်းၼႆႉၼၼ်ႉၶႃႈၼႃႇ။ မၢင်ပိုၼ်ႉတီႈၼႆႉ ၵူၼ်းဝၢၼ်ႈၶဝ်ၼႆႉ ယူႇမႃးပဵၼ်လၢႆၸူဝ်ႈပၢၼ်ၵူၼ်းယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၼမ်ႉၼႆႉမၼ်းၶိုၼ်ႈႁႅင်းၼႃႇဢႃးလႃးၼႆၵေႃႈ ၼမ်ႉထူမ်ႈၼႆၵေႃႈ ၵႃႈလႆႈၽၢတ်ႇယၢၼ်ပိုၼ်ႉတီႈယူႇၵဝ်ႇသေၵေႃႈ လႆႈၵႂႃႇႁႃတီႈယူႇမႂ်ႇၼႆၶႃႈဢေႃႈ။ မၼ်းၸၢင်ႈမီးတိုဝ်ႉတၢင်းၵိူတ်ႇၶိုၼ်ႈၸိူင်ႉၼၼ်ၼႆဝႃႈ ပီႈၼွင်ႉၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼေႃႈ လွင်ႈၽိတ်းၽႅၵ်ႇၵၼ် လွင်ႈႁိမ်ၸိင်းဢႃႇၼႃႇဢမ်ႇၼၢတ်ႈၵၼ်လႄႈ ၸိူဝ်းၼႆႉၼႆဢေႃႈ။ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ်ၼႆႉၵေႃႈ မၢင်တီႈမၢင်တွၼ်ႈၼႆႉ သမ်ႉပေႃးတႄႇယဝ်ႉၶႃႈၼေႃႈ လွင်ႈၶေႉၶဵင်ႇၵၼ်တၢင်းထႅၵ်ႉၼူဝ်ႇလူဝ်ႇၸီႇ လွင်ႈႁိမ်ၸိင်းၶူဝ်းႁႄႈၶူဝ်းတိုၼ်းသၽႃႇဝၵၼ် ႁဵတ်းၼႆၼႃႇ။ မိူၼ်ၼင်ႇ ႁႄႈႁႃယၢပ်ႇဝႃႈ ၶမ်းဝႃႈ ၶူဝ်းႁႄႈၶူဝ်းတိုၼ်း မၢင်ၸိူဝ်းမၢင်သႅၼ်းၼႆႉၶႃႈၼႃႇ လိူဝ်သေဝႃႈမၼ်းၼႄလွင်ႈႁၢင်ႈၽၢင်ႁၢင်ႈလီယဝ်ႉၼႆၶႃႈၼေႃႈ မိူၼ်ၼင်ႇၶမ်းၼႆႉၶႃႈၼႃႇ လိူဝ်သေဝႃႈႁဝ်းၶႃႈၸၢင်ႈႁွႆႈၸၢင်ႈတိုဝ်းၸိူင်ႉၼႆယဝ်ႉၼႆ မၼ်းၵေႃႈယင်းၸၢင်ႈဢဝ်ၵႂႃႇႁဵတ်းသၢင်ႈဢွၵ်ႇမႃးလႆႈ ထႅၵ်ႉၼူဝ်ႇလူဝ်ႇၸီႇဝႃႈသင်ဝႃႈ ႁဵတ်းၸိူင်ႉၼႆလႆႈပႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉလၢႆလၢႆမိူင်းၶႃႈၼေႃႈ ၼင်ႇႁိုဝ်ထႅၵ်ႉၼူဝ်ႇလူဝ်ႇၸီႇပိူၼ်ႈတေႁိူဝ်ႈႁိူင်းၶိုၼ်ႈယႂ်ႇၼၼ်ႉၼႆ ပိူၼ်ႈၵေႃႈသမ်ႉလူဝ်ႇၶူဝ်းႁႄႈၶူဝ်းတိုၼ်းဢၼ်ၼႆႉၼေႃႈ။ မၢင်တီႈမၢင်တၢင်းၼႆႉ တႃႇတေလႆႈမႃးၼႆၵေႃႈ ပိူၼ်ႈၵေႃႈၸႂ်ႉလၢႆးတၢင်းၵူႈလၢႆးတၢင်းႁဵဝ်ႈၵေႃႈ ထိုင်တီႈမၼ်းမီးလွင်ႈႁိမ်ၸိင်းၵၼ် လွင်ႈၽိတ်းၽႅၵ်ႇၵၼ် လွင်ႈသုၵ်ႉယုင်ႈဢူၼ်ၵဝ်းၵိူတ်ႇၶိုၼ်ႈ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၼႃႇ။ မိူဝ်ႈလဵဝ်ၼႆႉ မၢင်တီႈမၢင်တွၼ်ႈ ႁဝ်းၵေႃႈႁၼ်ပေႃးတႄႇယူႇယဝ်ႉၶႃႈၼေႃႈ။ ပေႃးဝႃႈထိုင်မႃးပီ 2030 ၼႆႉ ၶႅၼ်းတေတိူဝ်းႁႅင်းၸိူင်ႉၼႆဝႃႈၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ယေႃးၵႃႇတၢင်းပဵၼ်ၽႄႈလၢမ်း ဢမ်ႇၼၼ်ၵေႃႈ သၽႃႇဝသိင်ႇဝႅတ်ႉလွမ်ႉ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ ပွၵ်ႈၵမ်းယႂ်ႇ ပွၵ်ႈၵမ်းႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းမႃးတူၺ်း ၵဵဝ်ႇလူၺ်ႈလွင်ႈယေႃးၵႃႇတၢင်းပဵၼ်ၼႆၵေႃႈ တူဝ်ယၢင်ႇမၼ်း မိူဝ်ႈၵႃႈၵွၼ်ႇပူၼ်ႉမႃးၼေႃႈ တၢင်းပဵၼ်ၶူဝ်ႇဝိတ်ႉၼႆၼၼ်ႉၶႃႈၼႃႇ ၽႂ်ၵေႃႈယင်းဢမ်ႇထၢင်ႇသေၶႃႈၼေႃႈ ဝႃႈမၼ်းတေႁၢဝ်ႈႁႅင်းလူင် ပေႃးထၢၼ်ႇၼၼ်ႉႁဵတ်းၼႆၼႃႇ။ ၵူၺ်းၵႃႈဝႃႈ ဢဝ်ဢသၢၵ်ႈသၢႆၸႂ်ၵူၼ်းၼႆႉၵႂႃႇ တင်းၼမ်တင်းလၢႆၶႃႈၼေႃႈ ပီႈၼွင်ႉၶႃႈ။ မၢင်တီႈမၢင်ဝဵင်း မၢင်မိူင်းၼႆႉၶႃႈၼႃႇ ဢူဝ်းႁူဝ်း ၵူၼ်းသဵင်ႈသၢႆၸႂ်ၼႆႉ သမ်ႉပေႃး တီႈၽဝ်တီႈႁၢင်မၼ်းၼႆႉၵေႃႈ သမ်ႉပေႃးဢမ်ႇၶႂ်ႈပေႃး မၢင်မိူဝ်ႈမၢင်ဝၼ်းၼႆႉ ၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တိုဝ်ႉတၢင်းၸိူင်ႉၼႆၵေႃႈ မၼ်းၵေႃႈသမ်ႉၸၢင်ႈၵိူတ်ႇၶိုၼ်ႈႁဵတ်းၼႆၶႃႈဝႃႈၼႆ။ ၵမ်းၼႆႉ ပေႃးဝႃႈမႃးတူၺ်း ၽေးသၽႃႇဝႁၢဝ်ႈႁႅင်းဢၼ်ဝႃႈၼၼ်ႉသမ်ႉ မၼ်းၼႄသၢႆငၢႆၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶေႃႈထီႉၼိုင်ႈၵေႃႈ ၽႅၼ်ႇလိၼ်မိူင်းၶႃႈၼေႃႈ မိူၼ်ၼင်ႇၽႅၼ်ႇလိၼ်ဝႆႁႃႉ မၢင်တီႈမၢင်တီႈၵေႃႈ ၽႅၼ်ႇလိၼ်ၼႆႉ ယူႇယူႇၵေႃႈ မၼ်းယွတ်ႇၵႂႃႇႁႃႉ မၼ်းလူမ်ႇၵႂႃႇႁႃႉ ႁဵတ်းၼႆၼေႃႈ။ ဢမ်ႇပႆႇထိုင်ပီ 2030 ၼႃႇ မိူဝ်ႈလဵဝ်ၼႆႉ မၢင်တီႈမၢင်တွၼ်ႈၵေႃႈ သမ်ႉပေႃးတႄႇယဝ်ႉၼႆၶႃႈၼေႃႈ။ မၢင်တီႈၼႆႉၶႃႈၼႃႇ မိူဝ်ႈၵူႈပွၵ်ႈၼႆႉ မၼ်းတွၼ်ႈယၢမ်ႈပဵၼ်မီးမႃး ပွၵ်ႈယူႇယူႇၼႆႉ လိၼ်မိူင်းၼႆႉ ပဵၼ်လုၵ်ႉ ပဵၼ်လုၵ်ႉ ပဵၼ်လုၵ်ႉလူင်းၵႂႃႇႁဵတ်းၼႆၼေႃႈ။ မၢင်တီႈႁၢမ်းၼႆႉ ပဵၼ်ဝၢၼ်ႈၶႃႈၼေႃႈ ၵူၼ်းမိူင်းၶဝ်ၼႆႉၵေႃႈ ယူႇမႃးပဵၼ်ၵႃႈႁိုဝ်ယဝ်ႉၼႆ ယူႇယူႇလိၼ်မိူင်းၵေႃႈယွတ်ႇ ႁိူၼ်းယေးၼႆႉၵေႃႈ ယွတ်ႇတူၵ်းလူင်းၵႂႃႇပႃးလိၼ်မိူင်းဢၼ်ယွတ်ႇၼၼ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ၵမ်းၼႆႉ ပေႃးဝႃႈမႃးတူၺ်းတၢင်းတွၼ်ႈတွင်ႉၾႃႉၼႆၵေႃႈ မၼ်းၵေႃႈသမ်ႉၸၢင်ႈမီးလွင်ႈလႅၵ်ႈလၢႆႈႁႅင်းမႃးလႆႈမိူၼ်ၵၼ် မိူၼ်ၼင်ႇၾႃႉၽႃႁႅင်းႁႃႉ ဝႃႈသင်ဝႃႈၸိူင်ႉၼႆၼႆၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ မၼ်းသမ်ႉတေၸၢင်ႈတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၵူၼ်းမိူင်းၸိူင်ႉႁိုဝ်ၼႆ ၼႄႈၼွၼ်းယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၽေးၽႅၼ်ႇလိၼ်ဝႆ ၽေးလူမ်း ၽေးၽႃႉသႅၼ်ႇ ၽႃႉႁွင်ႉ ၽႃႉၽႃႇၼေႃႈ ၽေးႁွၼ်ႉ ၽေးမႆႈ လႄႈၸိူဝ်းၼႆႉ ၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်းၵူၼ်းမိူင်းလႆႈၵူႈလွင်ႈယဝ်ႉ ႁဵတ်းၼႆၶႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ လူၵ်ႈလုမ်ႈၾႃႉလူင်ႁဝ်းၶႃႈၼႆႉ မၼ်းတေဢမ်ႇမိူၼ်ၵဝ်ႇၵႂႃႇထႅင်ႈယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သမ်ႉတေၸၢင်ႈတိူဝ်ႉၶိူၵ်ႈတေႃႇၵူၼ်းၸိူင်ႉႁိုဝ်လႃႇၼႆၼေႃႈ။ ၼႄႈၼွၼ်းၼႆၶႃႈၼေႃႈ တေၸၢင်ႈတိူဝ်ႉၶိူၵ်ႈတေႃႇၵူၼ်းဢၼ်ဢမ်ႇမီးသိၼ်မီးထမ်းၶႃႈ။ ၵူၼ်းဢၼ်မီးတေႃးသ မေႃးႁ ၶီႇၼဵၵ်းတဵၵ်းတဵင် ပေႉၵိၼ်ပိူၼ်ႈ ဢမ်ႇဢဝ်ပုၼ်ႈၽွၼ်း ၵိၼ်ၸိၵ်းတွၵ်ႇၸွၵ်းၼိူဝ်ပိူၼ်ႈ ၵူၼ်းတီႈဢမ်ႇသိုဝ်ႈဢမ်ႇယူဝ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵူၼ်းတီႈဢၼ်မီးတိုဝ်ႉတၢင်းလွတ်ႈၼၼ်ႉ သမ်ႉပဵၼ်ၵူၼ်းသႅၼ်းၸိူင်ႉႁိုဝ်ၼေႃႈ။ ၶေႃႈထီႉၼိုင်ႈၵေႃႈ ပဵၼ်ၵူၼ်းတီႈဢၼ်မီးသိၼ်မီးထမ်းယူႇၼႂ်းၸႂ် မိူၼ်ၸိူင်ႉၼင်ႇ ဝႃႈမီးသိၼ်ႁႃႈၶႃႈၼေႃႈ။ ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ ဢမ်ႇပႅတ်ႉဢမ်ႇလႅၼ်ပိူၼ်ႈ ဢမ်ႇၵိၼ်လဝ်ႈမဝ်းမဵင်းသိင်းၵျေႃႇ ႁေၵေႃႈ လိုမ်းႁၢင်ႈလိုမ်းတူဝ် လႄႈၸိူဝ်းၼႆႉၼေႃႈ။ ထီႉသွင်ၼႆႉၵေႃႈ ပဵၼ်ၵူၼ်းဢၼ်မီးၾိင်ႈယၢမ်ႈတီႈလီ ပဵၼ်ၵူၼ်းမေႃႁူႉၵုင်ႇႁူႉမုၼ် ၸိူဝ်းၼႆႉၶႃႈ။ ပဵၼ်ၵူၼ်းၾိင်ႈငႄႈလီၼႆႉၶႃႈ ပဵၼ်ၵူၼ်းယႅင်ႇငႄႈ ပဵၼ်ၵူၼ်းမီးတၢင်းႁူႉတၢင်းႁၼ် မီးပၵ်းမီးပိူင် မီးဝိၼႄး ႁဵတ်းၼႆဢေႃႈ။ ထီႉသၢမ်ၼႆႉၵေႃႈ ပဵၼ်ၵူၼ်းမီးသတိၶႃႈ ႁဵတ်းသင် တေႁဵတ်းတေလၢတ်ႈဢီႈသင်ၵေႃႈ မီးသတိ ဝီႇရိယ ပိင်ႇၺႃႇ ယူႇတႃႇသေႇ ၸိူင်ႉၼႆဢေႃႈ။ ဢၼ်ၼႆႉယဝ်ႉၼႆၶႃႈ။ ၵမ်းၼႆႉၼႆ ဢၼ်ႁဝ်းၶႃႈလူဝ်ႇလႆႈႁူႉဝႆႉ လႄႈ ႁၢင်ႈႁႅၼ်းတူဝ်ႁဝ်းၶႃႈဝႆႉ ႁႂ်ႈႁဝ်းၶႃႈၸၢင်ႈယူႇလွတ်ႈလႆႈ သင်ဝႃႈငဝ်းလၢႆးမီးလွင်ႈပဵၼ်ပၢႆလႅၵ်ႈလၢႆႈၵႂႃႇၼၼ်ႉ တေလႆႈႁိုဝ်ၼႆၼေႃႈ။ ၶေႃႈထီႉၼိုင်ႈ မိူဝ်ႈႁဝ်းၶႃႈမီးၵၢၼ်မီးငၢၼ်းႁဵတ်းၼႆႉ ႁႂ်ႈႁဝ်းၶႃႈၶတ်းၸႂ်ႁဵတ်းၵၢၼ် ၶတ်းၸႂ်ၵဵပ်းငိုၼ်း ၶတ်းၸႂ်ပိုင်ႈဢိင်တူဝ်ၸဝ်ႈၵဝ်ႇႁႂ်ႈလႆႈ ပိုင်ႈဢိင် ၸုၵ်းၼိူဝ်တိၼ်တူဝ်ၸဝ်ႈၵဝ်ႇႁႂ်ႈလႆႈၼႆၶႃႈ။ ဢဝ်ပေႃးပဵၼ်လႆႈၼႆတႄႉၵေႃႈ မီးႁိူၼ်းလဵၵ်ႉလဵၵ်ႉဢွၼ်ႇႁႃႉ မီးတီႈလိၼ်ဢွၼ်ႇဢိတ်းဢွတ်းၼႆၶႃႈၼေႃႈ ႁႂ်ႈမၼ်းပေႃးၸၢင်ႈၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇတၢင်းၵိၼ်ၶႃႈၼေႃႈ ၽုၵ်ႇယႃႈယႃ လႆႈႁဵတ်းၸိူင်ႉၼႆဝႆႉၶႃႈ။ ပေႃးဝႃႈဝၼ်းၼိုင်ႈမႃး ဢမ်ႇလီၵပ်းလီတႅၵ်ႈၶႃႈၼေႃႈ ပိူၼ်ႈမီးလွင်ႈသုၵ်ႉသၵ်ႉႁႃႉ ၾႆးၾႃႉလပ်းမွတ်ႇႁႃႉ သဵၼ်ႈတၢင်းသၢႆတၢင်းၵွႆႁႃႉ သင်ႁႃႉ လႄႈၸိူဝ်းၼႆႉ တီႈဢေႇမၼ်းၼႆ ႁဝ်းၶႃႈၵေႃႈမီးၽၵ်းယိူဝ်ႈၼၢင်းၶဵဝ် မီးတၢင်းၵိၼ်တၢင်းယမ်ႉ ၵိၼ်ယူႇၼၼ်ႉၼႃႇ။ ၵမ်းၼႆႉထႅင်ႈတွၼ်ႈၼိုင်ႈၵေႃႈ ႁႂ်ႈလႆႈမေႃႁၵ်ႉပႅင်းၵၼ် ၵူၼ်းၼႂ်းႁိူၼ်းၼင်ႇၵၼ်ၵေႃႈ မေႃႁၵ်ႉၵၼ် မေႃၸွႆႈၵၼ် မေႃမီးမႅတ်ႉတႃႇတေႃႇၵၼ် ၵူၼ်းဝၢၼ်ႈလဵဝ်ၵၼ်ၵေႃႈ ႁႂ်ႈမေႃႁၵ်ႉၵၼ် မေႃလုမ်းလႃးၵၼ် မေႃယိုၼ်ႈမိုဝ်းၸွႆႈၵၼ်ၼႆၶႃႈ။ ဢဝ်ပေႃးဝႃႈၽၢၼ်ႇပူၼ်ႉၵႂႃႇလႆႈၼႆၸိုင်ၼႆ မိူၼ်တင်းဝႃႈ လႆႈၽဝၸၢတ်ႈပၢၼ် လူၵ်ႈလုမ်ႈၾႃႉဢၼ်မႂ်ႇ တီႈဢၼ်တူင်ႇဝူင်းၵူၼ်းၵေႃႈ တိူဝ်းမီးလွင်ႈမႅတ်ႉတႃႇၵရုၼႃႇတေႃႇၵၼ်မႃး မီးလွင်ႈၵတ်းၵတ်းယဵၼ်ယဵၼ်မႃး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ တီႈဢၼ်ဢဝ်မႃးသိုပ်ႇပိုၼ်ၽႄႈၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈမႃးပွင်ႇလႅင်း မႃးပိုၼ်ၽႄႈႁႂ်ႈပီႈၼွင်ႉၶႃႈၵူဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈႁဝ်းၶႃႈလႆႈႁပ်ႉႁူႉသၢႆငၢႆငဝ်းလၢႆးမၼ်းဝႆႉ ႁႄႉၵေႃႈ ယႃႇပေႁႂ်ႈႁဝ်းၶႃႈဝႆႉမဝ်မၢင်ၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၵေႃႉၼႆႉ ႁႂ်ႈႁဝ်းၶႃႈပဵၼ်ၵူၼ်းတီႈမီးသိၼ်မီးထမ်း မီးသတိ ဝီႇရိယ ႁဵတ်းသင်ၵေႃႈ သတိ ယွၼ်ႉပိူဝ်ႈတူဝ်ႁဝ်းသေ ဢမ်ႇလႆႈၵႂႃႇၶီႇၼဵၵ်းတဵၵ်းတဵင် ပေႉၵိၼ်ပိူၼ်ႈ ႁဵတ်းႁႂ်ႈပိူၼ်ႈလႆႈတုၵ်ႉလႆႈယၢပ်ႇ ယွၼ်ႉၵွပ်ႈပိူဝ်ႈႁဝ်း ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈဢၼ်ဝႃႈမႃး ၸိူင်ႉၼင်ႇမိူဝ်ႈၵႆႈၼႆႉတႄႉ ဢမ်ႇဝႃႈလူၵ်ႈလုမ်ႈၾႃႉတေမီးလွင်ႈပဵၼ်ပၢႆလႅၵ်ႈလၢႆႈၵႂႃႇ ၸိူင်ႉႁိုဝ်ၵေႃႈယဝ်ႉၼႆ ၸႂ်ႁဝ်းၶႃႈၵေႃႈယင်းတိုၵ်ႉၵတ်းယဵၼ်လႄႈ ႁဝ်းတေဢမ်ႇလႆႈၼႅင်ႈၸႂ်ဢီႈသင်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈလႆႈပိုင်ႈဢိင်ဢဝ်မႃးတီႈၽဵၵ်ႉ တိုၵ်ႉသငတ်း တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။